မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ၸၼ်ႇဝႃႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းငဝ်းလၢႆးတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းၵမ်ႇပေႃးတီးယႃးဝႃႈ ဢႃႇသီႇယၼ်ႇ ဢမ်ႇထုၵ်ႇသႂ်ႇၸႂ်လွင်ႈမိူင်းႁူမ်ႈတုမ်လွင်ႈလဵဝ်။ မိူဝ်ႈဝၼ်းထီႉ 17 လိူၼ်ၸၼ်ႇဝႃႇရီႇ ပီ 2022 ၸွမ်ၽွင်းလူင်မိူင်းၵမ်ႇပေႃးတီးယႃး ႁုၼ်ႇသႅၼ်ႇ လၢတ်ႈၵႂႃႇတီႈ Asian Tourism Forum 2022 ဝႃႈ ၼႂ်းပီၼႆႉ ဢႃႇသီႇယၼ်ႇ တေလႆႈႁူပ်ႉလွင်ႈၶဵင်ႇတႃႉလၢႆလၢႆလွင်ႈယူႇ ဢမ်ႇၸႂ်ႈလွင်ႈမိူင်းႁူမ်ႈတုမ်လွင်ႈလဵဝ်ၵူၺ်းလႄႈ ဢမ်ႇၶႂ်ႈႁႂ်ႈဢဝ်လွင်ႈမိူင်းႁူမ်ႈတုမ်ပဵၼ်ၶိူင်ႈမိုဝ်းဝႆႉ ဝႃႈၼႆ။ ႁုၼ်ႇသႅၼ်ႇ လၢတ်ႈၵႂႃႇပႃးဝႃႈ ပူၼ်ႉမႃးၶၢဝ်းတၢင်း 3 ဝူင်ႈၼႆႉ ၽူႈလဵပ်ႈႁဵၼ်းၵၢၼ်မိူင်းၶဝ် ၵုမ်ႇဢွၼ်ၵၼ်ထတ်းသၢင်လွင်ႈၵမ်ႇပေႃးတီးယႃး လႆႈႁူပ်ႉထူပ်းတင်းၽူႈဢွၼ်ႁူဝ်တပ်ႉသိုၵ်းမၢၼ်ႈၼၼ်ႉသေ သႂ်ႇၸႂ်ၼႂ်းလွင်ႈၼၼ်ႉယူႇ။ ဢႃႇသီႇယၼ်ႇၼႆႉ လူဝ်ႇၶပ်ႉၶိုင်ႁဵတ်းသၢင်ႈၵၢၼ်ငၢၼ်းတၢင်ႇလွင်ႈ မိူၼ်ၼင်ႇယွၼ်ႉၶူဝ်ႇဝိတ်ႉ 19 တႃႇႁႂ်ႈဢႃႇသီႇယၼ်ႇ ပေႃးတေၸိုၼ်ႈလုၵ်ႉၶိုၼ်ႈမႃးၶိုၼ်း ႁူမ်ႈပႃးထႅင်ႈလွင်ႈတၢင်းတၢင်ႇ လွင်ႈဢၼ်လွင်ႈယႂ်ႇတိုၵ်ႉၵိုတ်းယူႇၼမ်လႄႈ ဢမ်ႇၶႂ်ႈႁႂ်ႈသႂ်ႇၸႂ်လွင်ႈမိူင်းႁူမ်ႈတုမ်သေ တူၵ်းပဵၼ်ၶိူင်ႈမိုဝ်းဝႆႉ ဝႃႈၼႆ။ ပၼ်ႁႃလွင်ႈၵပ်းၵိၼ်းမိူင်းႁူမ်ႈတုမ်ၼၼ်ႉၵေႃႈ ဢမ်ႇၸႂ်ႈဝႃႈ တေၵႄႈလိတ်ႈယဝ်ႉတူဝ်ႈၵႂႃႇ ၼႂ်းပၢၼ်ၵမ်ႇပေႃးတီးယႃး ပဵၼ်ႁူဝ်ပဝ်ႈၼႆႉၵူၺ်းလႄႈ မီးပုၼ်ႈၽွၼ်းထိုင်ပႃးမိူင်းဢၼ်တေပဵၼ်မႃးႁူဝ်ပဝ်ႈဢႃႇသီႇယၼ်ႇ ၼႂ်းၶၢဝ်းတၢင်းၼႃႈၼၼ်ႉယူႇ ဝႃႈၼႆ။ Asian Tourism Forum 2022 ၼႆႉ လႆႈၸတ်းႁဵတ်းဝၼ်းထီႉ 16 ထိုင်ဝၼ်းထီႉ 22 လိူၼ်ၸၼ်ႇဝႃႇရီႇ ပီ 2022 တီႈဝဵင်းၽရႃႉသီႇႁၼု မိူင်းၵမ်ႇပေႃးတီးယႃး။ ၼႂ်းၼၼ်ႉ ၽၢႆႇမိူင်းႁူမ်ႈတုမ် မီး ဢူးထေးဢွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ မွပ်ႈဢၢပ်ႈပၼ်ပုၼ်ႈၽွၼ်း ပဵၼ်ၽွင်းလူင်ၽၢႆႇၵၢၼ်ဢႅဝ်ႇလႄႇထွင်ႈထဵဝ်ႈ ၼႂ်းမိူင်းႁူမ်ႈတုမ်ဝႆႉၼၼ်ႉ ၵႂႃႇၶဝ်ႈႁူမ်ႈၸွမ်းယူႇ ဝႃႈၼႆ။ သိုဝ်ႇၶၢဝ်ႇ AKP ၵေႃႈ ယင်းဢွၵ်ႇၶၢဝ်ႇလၢတ်ႈပႃးဝႃႈ ၽွင်းလူင်ၽၢႆႇၵၢၼ်ဢႅဝ်ႇလႄႇထွင်ႈထဵဝ်ႈမိူင်းႁူမ်ႈတုမ် လႆႈႁူပ်ႉထူပ်းတင်းၽွင်းလူင်ၽၢႆႇၵၢၼ်ဢႅဝ်ႇလႄႇထွင်ႈထဵဝ်ႈမိူင်းၵမ်ႇပေႃးတီးယႃးသေ လၢတ်ႈဝႃႈ တႃႇႁႂ်ႈၵၢၼ်ဢွၵ်ႇၶၢဝ်းတၢင်းမိူင်းႁူမ်ႈတုမ် ပေႃးတေပိုတ်ႇမႃးၶိုၼ်းၼၼ်ႉ လႆႈဢဝ်တူဝ်ထူပ်းၵမ်ႇပေႃးတီးယႃး ပဵၼ်တူဝ်ယၢင်ႇသေ ႁဵတ်းသၢင်ႈၵႂႃႇယူႇ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ မိူင်းၶႄႇသင်ႇၶႃႈၸိူဝ်ႉမႅင်း တီႈၶူဝ်းၶွင်ဢၼ်လုၵ်ႉၼွၵ်ႈမိူင်း သူင်ႇၶဝ်ႈမႃး ယွၼ်ႉၸပ်းတၢင်းပဵၼ်ၶူဝ်ႇဝိတ်ႉ 19။ ၶႄႇပၼ်ၾၢင်ႉထိုင်ၵူၼ်းမိူင်း ႁႂ်ႈသႂ်ႇၽႃႈပူၵ်းသူပ်းလႄႈ ထူင်မိုဝ်း မိူဝ်ႈတေပိုတ်ႇတိုၵ်းၶူဝ်းၶွင် ယွၼ်ႉၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႉဢွၼ်တၢင်းသုတ်း ၼႂ်းပေႇၵျိင်းၼၼ်ႉ လႅပ်ႈၸပ်းၸွမ်းၶူဝ်းၶွင်ဢၼ်လုၵ်ႉၶႅၼ်ႇၼေႇတႃႇ သူင်ႇၶဝ်ႈ ဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ၸၼ်ႇဝႃႇရီႇ ပီ 2022 ႁွင်ႈၵၢၼ်လူင်ၽၢႆႇတေႃႉသူင်ႇၵုၼ်ႇၵႃႉၶူဝ်းၶွင်မိူင်းၶႄႇ ဢွၵ်ႇမႃးပၼ်ၾၢင်ႉထိုင်ၵူၼ်းမိူင်းဝႃႈ ထူင်လိၵ်ႈလႄႈၶူဝ်းၶွင်တင်းလၢႆ ဢၼ်လုၵ်ႉၼွၵ်ႈမိူင်းၶဝ်ႈၼၼ်ႉ ႁႂ်ႈလႆႈၶႃႈၸိူဝ်ႉမႅင်းသေယဝ်ႉ ၸင်ႇတေသူင်ႇထိုင်ၼႂ်းမိုဝ်းၵူၼ်းမိူင်း။ သင်ၸိူဝ်ႉဝႃႈ ၵီႈတူၺ်းၵေႃႈ ၵီႈၼွၵ်ႈႁိူၼ်းသေ ႁႂ်ႈလႆႈလူတ်းယွမ်းလွင်ႈတေႃႉသူင်ႇၶူဝ်းၶွင်ၼွၵ်ႈမိူင်းၶဝ်ႈ ၼင်ႇပွင်ပဵၼ်လႆႈၼႆယူႇ။ ႁွင်ႈၵၢၼ်လူင်ၽၢႆႇပၢႆးယူႇလီၶႄႇလၢတ်ႈဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်ႉၽၼ်းဢူဝ်ႇမိၶရွၼ်ႇ ၵေႃႉဢွၼ်တၢင်းသုတ်းၼႂ်းမိူင်းၶႄႇၼႆႉ တိတ်းၸပ်းမႃးလူၺ်ႈပိုတ်ႇၶူဝ်းၶွင်ဢၼ်လုၵ်ႉမိူင်းၶႅၼ်ႇၼေႇတႃႇ သူင်ႇၶဝ်ႈ ဢၼ်မီးသဵၼ်ႈတၢင်းလတ်းၽၢၼ်ႇဢမေႇရိၵၢၼ်ႇလႄႈ ႁွင်ႇၵွင်ႇသေ ဢမ်ႇမီးလွင်ႈတၢင်းသင်သေ တေတတ်းဢွၵ်ႇပႅတ်ႈလွင်ႈဝႃႈ လွင်ႈတိတ်းၸပ်းၸိူဝ်ႉမႅင်းၼၼ်ႉ ၸပ်းမႃးၸွမ်းၶူဝ်းၶွင်လႆႈ ဝႃႈၼႆ။ မိူဝ်ႈပူၼ်ႉမႃးၼႆႉ ၶႄႇဢၢင်ႈဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ၽႄႈလၢမ်းၶၢမ်ႈမိူင်းလႆႈၸွမ်းၶူဝ်းၶွင်ဢၼ်ၸႄႈၶႅင်ၼၼ်ႉၼႆယူႇ။ ၸိူင်ႉႁိုဝ်ၵေႃႈလီ ၽူႈလူင်ႉလႅၼ်ႇၶဝ်ပၼ်ၾၢင်ႉဝႃႈ မီးတိုဝ်ႉတၢင်းပဵၼ်လႆႈယူႇ လွင်ႈဝႃႈၶူဝ်ႇဝိတ်ႉ 19 ၼႆႉ ၸပ်းမႃးၸွမ်းၶူဝ်းၶွင်ၼႆယဝ်ႉ။ သိုၵ်း TNLA ၵဵပ်းငိုၼ်းၵူၼ်းမိူင်း ဢိူင်ႇမွၵ်ႇၸီႇလီႇ ၼႂ်းၸႄႈဝဵင်းသႅၼ်ဝီ။ မိူဝ်ႈဝၼ်းထီႉ 10 လိူၼ်ၸၼ်ႇဝႃႇရီႇ ပီ 2022 ယၢမ်းၵၢင်ဝၼ်း 12 မူင်းၼၼ်ႉ ၸုမ်းသိုၵ်း TNLA ယွၼ်းၵဵပ်းငိုၼ်းၵူၼ်းမိူင်း ၼႂ်းဝၢၼ်ႈၶူဝ်ၶမ်း ၸုမ်း 2 ဢိူင်ႇမွၵ်ႇၸီႇလီႇ ၸႄႈဝဵင်းမၢႆ 30 ၸႄႈဝဵင်းသႅၼ်ဝီ ဝႃႈၼႆ။ ၽူႈဢွၼ်ႁူဝ်ၸုမ်းသိုၵ်း TNLA ၸိုဝ်ႈႁွင်ႉ တႃႇမဝ်းယီႇ ဢမ်ႇၼၼ် တႃႉပၢင်သၢင်း ဢွၼ်လုၵ်ႈၼွင်ႉႁႃႈၵေႃႉ ပႃးၵွင်ႈၸေးမိုဝ်းသေ ၶဝ်ႈၵဵပ်းယွၼ်းငိုၼ်း ၼႂ်းဝၢၼ်ႈၶူဝ်ၶမ်း ၸုမ်း 2 ဢိူင်ႇမွၵ်ႇၸီႇလီႇ ၸႄႈဝဵင်းမၢႆ 30 ၼိုင်ႈဝၢၼ်ႈ တေလႆႈပၼ် 200,000 ႁႂ်ႈသူင်ႇပၼ်တီႈဝၢၼ်ႈၵွင်းဢၢႆႇ ဝႃႈၼႆ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸုမ်းသိုၵ်း TNLA မႃးၽႅဝ်ၼႂ်းဝၢၼ်ႈၶူဝ်ၶမ်းႁဝ်းၶႃႈသေ မႃးၵဵပ်းငိုၼ်းၼိုင်ႈဝၢၼ်ႈ တေလႆႈပၼ် 200,000 ဝႃႈၼႆ။ ၶဝ်လၢတ်ႈဝႃႈ ဢၼ်ႁဝ်းမႃးၵဵပ်းငိုၼ်းၼႆႉ ဢမ်ႇၸႂ်ႈဝႃႈမႃးၵဵပ်းၶွၼ်ႇ ပဵၼ်တွၼ်ႈတႃႇလဵင်ႉလုၵ်ႈၼွင်ႉတပႄးႁဝ်းၶႃႈၵူၺ်း။ ငိုၼ်းၼႆႉ ႁႂ်ႈဢဝ်သူင်ႇပၼ်တီႈႁူဝ်ၼႃႈဝၢၼ်ႈၵႂၢင်းဢၢႆႇ ဝႃႈၼႆသေ ဢွၵ်ႇဝၢၼ်ႈၵႂႃႇၶႃႈဢေႃႈ ဝႃႈၼႆ။ လိူဝ်ၼၼ်ႉ ၼႂ်းၼႃႈတီႈၸႄႈဝဵင်းမၢႆ 30 ၼႆႉ ယွၼ်ႉႁဝ်းၶႃႈၵေႃႈႁဵတ်းၵိၼ် ၵၢၼ်ၽဝ်ထၢၼ်ႇၵူၺ်းလႄႈ ၽူႈမီးပုၼ်ႈၽွၼ်းၶဝ်သမ်ႉ ႁႄႉႁၢမ်ႈဝႆႉ ဢမ်ႇပၼ်ၽၼ်းၽိုၼ်းၽဝ်ထၢၼ်ႇလႄႈ ႁဝ်းၶႃႈၵေႃႈမီးတၢင်းယၢပ်ႇၽိုတ်ႇ ယွၼ်ႉဢမ်ႇမီးၵၢၼ်ႁဵတ်းလႄႈ ႁဝ်းၶႃႈၵေႃႈပဵၼ်ဢၼ်မီးတၢင်းယၢပ်ႇၽိုတ်ႇတႄႉၶႃႈဢေႃႈ။ ၼႂ်းဢိူင်ႇမွၵ်ႇၸီႇလီႇ ဢိူင်ႇမိူင်းပႃးၸိူဝ်းၼႆႉ ၵႆႉမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵႂႃႇမႃးယူႇတႃႇသေႇ။ လိူဝ်ၼၼ်ႉ တၢင်းၽၢႆႇသိုၵ်းမၢၼ်ႈၵေႃႈ ၵႆႉၶဝ်ႈဢွၵ်ႇၵႂႃႇမႃးမိူၼ်ၵၼ်ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၽွင်းလူင်ၵမ်ႇပူးၶျႃးလၢတ်ႈဝႃႈ တႃႇႁႂ်ႈမိူင်းမၢၼ်ႈတေမီးလွင်ႈၵတ်းယဵၼ်ၼၼ်ႉ ၽွတ်ႈႁႅၼ်းဝႆႉၸုမ်းၼႂ်းဢႃႇသီႇယၼ်ႇသၢမ်ၸုမ်း။ ၼင်ႇႁိုဝ်မိူင်းမၢၼ်ႈတေမီးလွင်ႈၵိုတ်းယိုတ်းလႄႈ မီးလွင်ႈငၢမ်းယဵၼ်ၶိုၼ်းၼၼ်ႉ ယူႇတီႈၽူႈၶဝ်ႈၸုမ်းဢႃႇသီႇယၼ်ႇသၢမ်မိူင်း ၸိူဝ်းပဵၼ်ၽူႈတၢင်တူဝ်ၽၢႆႇၶွတ်ႇၽွတ်ႈၵေႃပွင်ၵၢၼ် ႁွင်ႉဝႃႈ ၽူႈဢွၼ်ႁူဝ်သၢမ်ၵေႃႉ ဢမ်ႇၼၼ် ၽူႈႁူမ်ႈၽၢၵ်ႇသၢမ်ၸုမ်းသေ တေႁဵတ်းသၢင်ႈၵႂႃႇ ၼင်ႇႁိုဝ်မိူင်းမၢၼ်ႈပေႃးတေလီမႃးၶိုၼ်းၼႆ ၽွင်းလူင်ႁုၼ်ႇသႅၼ်ႇလၢတ်ႈၵႂႃႇၼင်ႇၼႆ။ ပီ 2022 ၼႆႉ တူၵ်းမႅၼ်ႈပုၼ်ႈၽွၼ်းမိူင်းၵမ်ႇပူးၶျႃး ႁပ်ႉပဵၼ်ႁူဝ်ပဝ်ႈၸုမ်းဢႃႇသီႇယၼ်ႇလႄႈ ယူႇတီႈႁုၼ်ႇသႅၼ်ႇ တိုၵ်ႉယိုၼ်ႈယွၼ်းႁႂ်ႈႁူဝ်ပဝ်ႈၼိပ်ႉပုၼ်ႇ ၾွင်ႇတေးသျိၼ်း ၸပၢၼ်ႇ ယူဝ်းႁေးဢိ သႃႇသႃႇၵႃႇဝႃႇ ပဵၼ်ၽူႈၵိူဝ်းၵုမ်ၵႂႃႇဝႃႈၼႆ။ ၽွင်းမိူဝ်ႈၽွင်းလူင်ၵမ်ႇပူးၶျႃး ႁုၼ်ႇသႅၼ်ႇ လုၵ်ႉမိူင်းမၢၼ်ႈ ပွၵ်ႈၶိုၼ်းၽႅဝ်ထိုင်ဝၼ်းထီႉ 10 လိူၼ်ၸၼ်ႇဝႃႇရီႇၼၼ်ႉ လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇပႃးလွင်ႈမိူင်းမၢၼ်ႈ ၼႂ်းပၢင်ပိုတ်ႇၽုၺ်ႇသဵၼ်ႈတၢင်းၵပ်းသိုပ်ႇၸၼ်ႉသုင်မၢႆ 5 တီႈၸႄႈမိူင်းပၢတ်ႉတပၢၼ်း လႄႈ ၸႄႈမိူင်းပၢၼ်းတေးမီးသျီး ဝဵင်းသီႇသူဝ်ႇၾူဝ်ႇ ဝႃႈၼႆ။ လွင်ႈဢၼ်ၽွင်းလူင်ႁုၼ်ႇသႅၼ်ႇ ဢွၵ်ႇၶၢဝ်းတၢင်းထိုင်မိူင်းႁူမ်ႈတုမ်ၼႆႉ လႆႈႁူပ်ႉထူပ်းၵၼ်တင်းၽူႈဢွၼ်ႁူဝ် ၶွင်ႇသီႇသိုၵ်းမၢၼ်ႈသေ လၢတ်ႈဝႃႈ ၼႂ်းပီ 2022 ၸမ်သဵင်ႈၼႆႉ တင်းၸုမ်းယိပ်းၵွင်ႈၵၢင်ႇသေ တေၸၢင်ႈမီးလွင်ႈၵိုတ်းယိုဝ်းၵၼ်ယူႇဝႃႈၼႆ။ ႁဝ်းၶႃႈၽွတ်ႈႁဵတ်းလႆႈၸုမ်း ထရၢႆႇၶႃႉ သၢမ်ၸုမ်း ၼႂ်းသၢမ်မိူင်းၼၼ်ႉ မိူဝ်ႈပီ 2021 တူၵ်းပဵၼ်မိူင်းပရူႇၼၢႆး ႁပ်ႉပုၼ်ႈၽွၼ်းႁူဝ်ပဝ်ႈဢႃႇသီႇယၼ်ႇ။ ၼႂ်းပီ 2022 ၼႆႉ ပဵၼ်မိူင်းၵမ်ႇပူးၶျႃး ႁပ်ႉပုၼ်ႈၽွၼ်းပဵၼ်ႁူဝ်ပဝ်ႈဢႃႇသီႇယၼ်ႇလႄႈ ပေႃးထိုင်ပီ 2023 ၼႆႉ မိူင်းဢိၼ်ႇတူဝ်ႇၼီးသျႃး တေလႆႈပဵၼ်ႁူဝ်ပဝ်ႈၸုမ်းဢႃႇသီႇယၼ်ႇသေ ဝၢႆးၼၼ်ႉ ၼင်ႇႁိုဝ်လွင်ႈၵိုတ်းယိုဝ်းတေပဵၼ်ၵႂႃႇလႆႈၼၼ်ႉ ၽူႈဢွၼ်ႁူဝ်ၼမ်းၼႂ်းၵူႈလွင်ႈလွင်ႈ ၼႂ်းၸုမ်းဢႃႇသီႇယၼ်ႇၵေႃႈ တေၸၢင်ႈၶဝ်ႈႁူမ်ႈပႃးၸွမ်းလႄႈ ယူႇတီႈႁဝ်းၶႃႈ ၼင်ႇႁိုဝ်ပေႃးတေၸၢင်ႈၽေႃႇၼမ်ႉၼႄတူဝ်လႆႈ လွင်ႈၵိုတ်းယိုဝ်းၼၼ်ႉ လူဝ်ႇလႆႈမီးလၢႆးႁဵတ်းလၢႆးသၢင်ႈမၼ်းယူႇဝႃႈၼႆ။ ပႅၵ်ႉသမ်ႉဝႃႈ တိုၵ်ႉဢုပ်ႇဢူဝ်းငူပ်ႉငီႉ တႃႇတေသိုပ်ႇၶၢဝ်းယၢမ်းလွင်ႈၵိုတ်းယိုတ်းဝႃႈၼႆသေတႃႉ ယူႇတီႈၸုမ်းၶွင်ႇသီႇသိုၵ်းမၢၼ်ႈဝႃႈ ၼႂ်းပီ 2023 ၼႆႉ တေၸၢင်ႈၸတ်းပၼ်ပၢင်လိူၵ်ႈတင်ႈယူႇၼႆလႄႈ တေလႆႈဝႃႈ ငဝ်းလၢႆးပၢင်လိူၵ်ႈတင်ႈ ႁဵတ်းႁႂ်ႈလီမႃးယူႇၼႆ ႁုၼ်ႇသႅၼ်ႇလၢတ်ႈၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႉယူႇထုပ်ႉႁဝ်းၶႃႈ သီလိူင်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။